မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မႂ်ႇသုင် တွၼ်ႈၸဝ်ႉဝၼ်းမႂ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလွင်ႈတူင်ႉၼိုင် SSPP/SSA ဝႃႈၼင်ႇၼႆၶႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈဢေႃႈ။ SSPP/SSA ၸတ်းႁဵတ်းပၢင်ၵႅဝ်ႈဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆး ၶွပ်ႈၶူပ်ႇ 61 ပီတဵမ် ဝႃႈၼႆ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်းပၢင်ၵႅဝ်ႈဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆး ၶွပ်ႈၶူပ်ႇ 61 ပီတဵမ် ဢွင်ႈတီႈ ႁူင်းႁဵၼ်းသိုၵ်းငဝ်ႈငုၼ်းဝၢၼ်ႈႁႆး ဝႃႈၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 4 ပီ 2025 တႄႇၶၢဝ်းယၢမ်းၵၢင်ၼႂ် 7 မူင်းၶိုင်ႈၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပၢင်ၵႅဝ်ႈဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆး ဢွင်ႈတီႈႁူင်းႁဵၼ်းသိုၵ်းငဝ်ႈငုၼ်းသေ မီးၸွမ်သိုၵ်းလူင်သိူဝ်ထဵၼ်း ဢွၼ်ႁူဝ် ၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း သၢႆသိုၵ်း 17 သၢႆသိုၵ်း ၾၢႆႇတပ်ႉ ၾၢႆႇဢုပ်ႉပိူင်ႇ ၵူႈတပ်ႉၵူႈႁွင်ႈၵၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁူမ်ႈဢဵၼ်ႁႅင်းၶႃႈၼေႃႈ ႁူမ်ႈႁႅင်းၵူၼ်းၼႆႉ တေမီးယူႇ 7000 ၵေႃႉပၢႆ ဝႃႈၼင်ႇၼႆၶႃႈ။ တီႈပၢင်ၵႅဝ်ႈၼၼ်ႉၶႃႈ မီးၸွမ်သိုၵ်းလူင်သိူဝ်ထဵၼ်း မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်လႄႈ သပ်းလႅင်းၼႄ ပိုၼ်းပိူင်ပဵၼ်မႃး တပ်ႉသိုၵ်းၸိုင်ႈတႆး SSA ၽူႈမီးပုၼ်ႈၽွၼ်း လူဢၢၼ်ႇၼႄ ၽိုၼ်လိၵ်ႈဢၼ်လၢႆမူႇလၢႆၸုမ်း ယိုၼ်ႈသူင်ႇထိုင်မႃး ၼႂ်းပၢင်ၵႅဝ်ႈဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆး 61 ပီသေ လႆႈယုၵ်ႉယွင်ႈပၼ်ၶႅပ်းယွင်ႈယေႃး ပီၵွၼ်းငိုၼ်း ပီၵွၼ်းၶမ်း တီႈၽူႈၵိုင်ႇထိုၵ်း လႆႈႁပ်ႉသူး ဝႃႈၼင်ႇၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ႇၵေႃႈၼႆ ၽိူဝ်ႇဝႃႈႁွတ်ႈထိုင်မႃး ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉၼႆၵေႃႈ ယူႇတီႈၽူႈၶပ်ႉပၢင်ၶဝ် လႆႈပိုၼ်ၽၢဝ်ႇပၢင်ၵႅဝ်ႈဢွင်ႇမၢၼ် ယဝ်ႉတူဝ်ႈၵႂႃႇလီငၢမ်း ဝႃႈၼႆ။ တပ်ႉသိုၵ်းၸိုင်ႈတႆးၼႆႉၵေႃႈ တပ်ႉသိုၵ်းၸိုင်ႈတႆးၼႆႉၶႃႈၼေႃႈ ၵေႃႈပဵၼ်လုၵ်ႈယိင်းၸဝ်ႈသူၺ်ႇတႅၵ်ႇ ၸဝ်ႈၾႃႉယွင်ႁူၺ်ႈ ဢၼ်ပဵၼ်ၸဝ်ႈမႄႈၼၢင်းႁိူၼ်းၶမ်းၼၼ်ႉ လႆႈႁူၺ်းသူၼ်းဢဝ် ၸုမ်းလုၵ်ႉၽိုၼ်ႉ ဢၼ်ၸွတ်ႇၽႄမီးဝႆႉယူႇတီႈၼႂ်းမိူင်းတႆး မိူၼ်ၸိူင်ႉၼင်ႇ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၸိုင်ႈတႆး SSIA၊ တပ်ႉသိုၵ်းၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး SNUF၊ တပ်ႉသိုၵ်းၵူဝ်းၵၢင်ႉ ဢၼ်ၸဝ်ႈလႅတ်ႇဢွၼ်ႁူဝ် ၸဵမ်ၸိူဝ်းၼႆႉ ႁႂ်ႈယႃႉလႅဝ်ပႅတ်ႈ ၸိုဝ်ႈၸုမ်းၽႂ်မၼ်းႁဵဝ်ႇၵေႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 1964 ၼၼ်ႉ တၢမ်တူဝ်ၸဝ်ႈမႄႈၼၢင်းႁိူၼ်းၶမ်း လႆႈၶွတ်ႇၽွတ်ႈၶိုၼ်ႈမႃးပဵၼ် တပ်ႉသိုၵ်းၸိုင်ႈတႆး SSA ဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ Facebook Page SSPP Info တၢင်ႇဝႆႉၼႆၶႃႈၼေႃႈ။ လိူဝ်သေၼၼ်ႉ မိူဝ်ႈဝႃးၼႆႉၵေႃႈ လႆႈႁၼ်မီးပႃး ၶေႃႈပိုၼ်ၽၢဝ်ႇ statement ၶႃႈၼေႃႈ တင်းသဵင်ႈတင်းမူတ်းၵေႃႈ တေမီးယူႇ 10 ၼႃႈပၢႆၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈႁူႉႁူဝ်ယွႆႈယႅမ်ႉမၼ်းၼႆၵေႃႈ သိုပ်ႇၶဝ်ႈဢၢၼ်ႇလႆႈယူႇ ဝႃႈၼင်ႇၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေမီးၼင်ႇၼႆၵူၺ်းၼႆၶႃႈဢေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉႁဝ်းၶႃႈ သူင်ႇၶေႃႈၵႂၢမ်းမႃး တွင်ႈတၵ်ႉတွင်ႈထၢမ်မႃး တၢင်း YouTube ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼႆၶႃႈၼေႃႈ။ ပီႈၾႆးမႆႈႁဝ်းၶႃႈ တႅမ်ႈမႃးဝႃႈ ၾႆးမႆႈၼၼ်ႉပဵၼ် ၾႆးၽႃႉၶႃႈၼႆ ဢမ်ႇၼၼ်ၵေႃႈ ပဵၼ်သၢႆၾႆးၶႃႈႁႃႉၼႆၼေႃႈ။ ဢမ်ႇၼၼ်ၵေႃႈ ပဵၼ်ၾႆးသၽႃႇဝၶႃႈႁႃႉၼႆ ဢၼ်လွင်ႈတၢင်းႁူဝ်ယွႆႈမၼ်းၼႆႉတႄႉၵေႃႈ ဢမ်ႇပႆႇႁၼ်ပိူၼ်ႈဢွၵ်ႇမႃးပိုၼ်ၽႄႈၵမ်းသိုဝ်ႈၶႃႈၼႃႇ လွင်ႈတၢင်းပိူင်ပဵၼ်ၼၼ်ႉၼႆၶႃႈဢေႃႈ။ ဢၼ်ပိူၼ်ႈထတ်းသၢင်ၼၼ်ႉၵေႃႈ ၵိုင်ႇတၢၼ်ႇယူႇၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ။ မႃးထႅင်ႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵၢင်ဝၼ်းၶႃႈၼေႃႈ။ ႁပ်ႉထွမ်ႇၶႃႈယူႇတႃႇသေႇၼႆၶႃႈ။ ပီႈၸၢႆးၸၢႆး ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ။ ပီႈၸၢႆးၵေႃးၼႆၼေႃႈ။ ပီႈၸၢႆးၵေႃးၶႃႈ ပီႈၸၢႆးၵွၼ်းၼႆၶႃႈၼေႃႈ။ ပေႃးဢွၵ်ႇသဵင်ၽိတ်း ႁဝ်းၶႂၢင်းပၼ်ဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ ပႂ်ႉထွမ်ႇယူႇၵူႈဝၼ်းၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယူႇမိူင်းၸၢင်သေ ႁပ်ႉထွမ်ႇယူႇ။ ဢူဝ်ႈ ၸႂ်ႈၶႃႈ ယူႇဝႆႉတီႈမိူင်းၸၢင်ၶႃႈၼေႃႈ။ လႆႈႁၼ်ပီႈၼွင်ႉမိူင်းတႆးႁဝ်းၶႃႈ ထွမ်ႇၼႆၼႆႉ ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈၼႃႇ။ ဢေႃႈ တွင်ႈတၵ်ႉမႃးလႆႈၶႃႈၼႃႇ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၼေႃႈ။ သင်ႁႃလဵင်ႉလႆႈတႄႉၵေႃႈ မီးၽွၼ်းလီယူႇၼႆၶႃႈဝႃႈ။ ၽူႈၸၢႆးၵေႃႉၼိုင်ႈ ဢဝ်မေးသီႇၵေႃႉၼႆၼေႃႈ။ ဢၼ်ၼႆႉၵေႃႈ မၼ်းႁႅင်းၼႆ မီးပွၵ်ႈၼိုင်ႈၶႃႈၼေႃႈ လႆႈႁၼ်ပီႈၼွင်ႉၶႃႈ တႅမ်ႈမႃးဝႃႈ ပေႃးပဵၼ် ပီႈၼွင်ႉၽူႈၸၢႆးတၢင်းၼၼ်ႉ မိူင်းၼၼ်ႉမိူင်းၼႆႉတႄႉၵေႃႈ ပိူၼ်ႈဢဝ်မေးလႆႈသီႇၵေႃႉလူးၵွၼ်ႇ သင်သိင်ႇဢေႃႈ ႁဵတ်းၼႆၼၼ်ႉၼႃႇၼေႃႈ။ ႁဵဝ်ႇၵေႃႈ လိူၵ်ႈလိူၵ်ႈၶႃႈၵေႃႈ သမ်ႉႁၼ်ၶၢဝ်ႇငၢဝ်းဢွၵ်ႇမႃး မီးၵူၼ်းၵေႃႉၼိုင်ႈ ပိူၼ်ႈၵေႃႈမႃးၶႆႈၼႄတူဝ်ထူပ်းဝႃႈ ၵူၼ်းၸၢႆးဢၼ်ဢဝ်လႆႈမေးသီႇၵေႃႉ တီႈမိူင်းဢီႇရၢၼ်ႇၼၼ်ႉ သမ်ႉမီးပိူင်ၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ မၢင်မိူင်းမၢင်မိူင်းၼႆႉ ၶဝ်ၵေႃႈမီးပၵ်းပိူင်တူၺ်းလွမ်ပႃးၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈၼႃႈႁေႃတေႃႇႁိူၼ်းၼႆႉ မၢင်မိူင်းၼႆႉ ပိူၼ်ႈဝႆႉလွင်ႈယႂ်ႇၵမ်းလဵဝ်ၼႆၶႃႈၼေႃႈ ၵဵဝ်ႇလူၺ်ႈလွင်ႈၼႃႈႁိူၼ်းၼႆႉ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ တၢင်းႁၵ်ႉမၢဝ်ႇသၢဝ် တၢင်းႁၵ်ႉၼႃႈႁိူၼ်းၼႆႉ မၢင်ပွၵ်ႈၵေႃႈ မိူၼ်ႁၢင်ႈဝႃႈ မၼ်းၸႂ်ႈလွင်ႈယႂ်ႇၼႆ ဢၼ်တႄႉမၼ်းၼႆႉ လွင်ႈယႂ်ႇတႄႉတႄႉၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼေႃႈ ၵူၼ်းတီႈဢၼ်ၵတ်ႉၶႅၼ်ႇၶဝ်ႁႃႉ ၵူၼ်းတီႈဢၼ်ဢွင်ႇမၢၼ်ၶဝ်ႁႃႉ သင်ႁႃႉၼႆ မၢင်ၸိူဝ်းၼႆႉ ပိူၼ်ႈလုၵ်ႉမႃးတီႈၼႃႈႁိူၼ်းဢုၼ်ႇၸႂ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်ႁၵ်ႉသႃၼႃႈႁိူၼ်းဢုၼ်ႇၸႂ်ၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ လုၵ်ႈဢွၼ်ႇၵေႃႈ လုၵ်ႈဢွၼ်ႇတီႈၵိူတ်ႇမႃးၼၼ်ႉ ၶဝ်ၵေႃႈမီးႁႅင်းၸႂ် ႁႅဝ်ၵေႃႈမီးသမႃႇထိၼႂ်းၵၢၼ်ႁဵၼ်းၼႆၼေႃႈ။ ယႂ်ႇမႃးၵေႃႈ ၵတ်ႉၶႅၼ်ႇၼႃႇၼၼ်ႉၼႃႇၼေႃႈ။ ပေႃးဝႃႈ ၵူႈဝၼ်းဝၼ်း လႆႈႁၼ်ပေႃႈမႄႈၽိတ်းၵၼ်ယူႇတိၵ်းတိၵ်းၼႆ မၼ်းၵေႃႈတိူဝ်ႉၶိူၵ်ႈပၢႆးၸႂ်လုၵ်ႈဢွၼ်ႇၼႆၶႃႈဢေႃႈ။ မႃးထႅင်ႈၶႃႈ သၢႆလႅင်းႁႅင်ႇတဝၼ်းၼႆၶႃႈၼေႃႈ တႅမ်ႈမႃးဝႃႈ ၶႂ်ႈပဵၼ်ၽူႈၸၢႆးတီႈမီးမေးသီႇၵေႃႉ တႄႉၵေႃႈဢမ်ႇၸႂ်ႈၽူႈၸၢႆးဢိတ်ႇသလၢမ်ၼႆၶႃႈဝႃႈၼေႃႈ။ ဢေႃႈ ဝႃႈၼၼ်ၶႃႈ။ ၽူႈၸၢႆးၸိူဝ်းဢၼ်ၼပ်ႉယမ်ပုတ်ႉထၽႃႇသႃႇ မၢင်ၵေႃႉၵေႃႈ မီးမေးပဵၼ်သၢမ်သီႇႁႃႈၵေႃႉၵေႃႈမီး ၵေႃႈပဵၼ်မေးၼွႆႉၼႆၶႃႈဝႃႈၼႃႇ။ မႃးထႅင်ႈၶႃႈ ၽူႈယိင်းဢၼ်ၵိူဝ်းယမ်ပုတ်ႉထသႃႇသၼႃႇ သင်ဝႃႈတႄႇၼႃႈႁိူၼ်းၸွမ်းၽူႈၸၢႆးဢၼ်ၼပ်ႉယမ်သႃႇသၼႃႇဢိတ်ႇသလၢမ် ပေႃးဝႃႈၼႆၸိုင် ၽူႈယိင်းၼၼ်ႉတေလႆႈပဵၼ်သႃႇသၼႃႇၼႆၶႃႈဝႃႈ ၽူႈၸၢႆးၵေႃႈတေႃႇၼင်ႇၼၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းပႃးလွင်ႈၵၢၼ်ဢဝ်ၽူဝ်ဢဝ်မေးလၢႆၵေႃႉၼႆႉတႄႉၵေႃႈ ပေႃးမႃးတူၺ်းမိူဝ်ႈလဵဝ်ၼႆႉ လၢႆမိူင်းၼႆႉ ပိူၼ်ႈၵေႃႈဢွၵ်ႇပိူင်ပေႃႇလသီႇဢေႃႈၶႃႈၼေႃႈ ဝႃႈႁႂ်ႈမီးၽူဝ်လဵဝ်မေးလဵဝ် ႁဵတ်းၸိူင်ႉၼႆၼႃႇ။ မိူၼ်ၼင်ႇ ၶႃႈၵေႃႈဝႃႈ ၶႃႈတေမႃးလၢတ်ႈယူႇႁႄႉပွၵ်ႈၼိုင်ႈ ၵေႃႈၼႆ ပႆႇလႆႈမႃးလၢတ်ႈႁႄႉပွၵ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇဢုပ်ႇၺႃးၽူဝ်ပိူၼ်ႈဝႃႈ မေးပိူၼ်ႈဝႃႈၼႆ ပေႃးဝႃႈၵႂႃႇၺႃးတီႈဢၼ်ပိူၼ်ႈပဵၼ်ၽူဝ်မေးၵၼ်တႄႉၶႃႈၼေႃႈ လူင်းလၢႆးမိုဝ်းပဵၼ်တၢင်းၵၢၼ်ၼၼ်ႉၼႆ ၺႃးလိူဝ်သေသုမ်းသရေႇၼႃႈတႃ ၺႃးပွင်ႉၺႃးလၢႆႇ ၺႃးထႃႉၺႃးဝႃႈ ဢမ်ႇၸႂ်ႈဢႃႈ ၸၢင်ႈၺႃးမႂ်ငိုၼ်းထႅင်ႈၵူၼ်းၼႆႉၼႃႇ ဢဝ်လူဝ်ႇဝႆႉငၢႆႈငၢႆႈၼႆၶႃႈၼေႃႈ။ မၼ်းမီးပိူင်ပေႃႇလသီႇၶႃႈၼေႃႈ မိူၼ်ၸိူင်ႉမိူင်းထႆးၼႆႉမီးၶႃႈၼႃႇ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ မိူဝ်ႈဝႃးၼႆႉၵေႃႈ လၢတ်ႈၵႂႃႇလွင်ႈၽီလွင်ႈယုမ်ႇယမ်ၶႃႈၼေႃႈ လီၵူဝ်ဝႆႉၼႆၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးသႅင် မႂ်ႇသုင်ၶႃႈ ယူႇတၢင်ႉယၢၼ်းၶႃႈ။ ဢေႃႈ ႁဝ်းၶႃႈတေမၢႆတွင်းလွင်ႈၼိမိတ်ႈၼၼ်ႉယူႇၶႃႈ ႁႂ်ႈသႂ်ႇမႃးႁွမ်ၵတ်းယဵၼ်သိူဝ်းသႃႇသေၵမ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးၶုၼ်ၶမ်းႁဝ်း တၢင်ႉယၢၼ်းၶႃႈၼေႃႈ တႅမ်ႈမႃးဝႃႈ ဢေႃႈၶႃႈ ၵႆႉလႆႈငိၼ်းၶႃႈဢေႃႈ ၽိူဝ်ႉၽီဢၼ်မီးၸွမ်းၵူၼ်းၼၼ်ႉ ပေႃးပဵၼ်ၵူၼ်းမီးၽိူဝ်ႉၶဝ်ၼႆ ဢမ်ႇထုၵ်ႇလီၶဝ်ဢွၵ်ႇပိူၼ်ႈၼမ်လႄႈ ဢမ်ႇထုၵ်ႇလီသေလႃႇဝႃႈပိူၼ်ႈ ၸၢင်ႈမေႃၵိၼ်ၶဝ်ၶိုၼ်းဢေႃႈ။ ၵူၺ်းၵႃႈဝႃႈ ပေႃးၶဝ်ၵိၼ်ၵိၼ်လူလူသေၵေႃႈ ၸၢင်ႈမေႃႁၢႆလၢႆယူႇဢေႃႈ ဝႃႈၼၼ်ႁႃႉ။ ယိၼ်းၸူမ်းၶႃႈၼႃႇ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၼေႃႈ။ မႃးထႅင်ႈၶႃႈ ပီႈၸၢႆးသႅင် တႅမ်ႈဝႃႈ မႂ်ႇသုင်ၶႃႈ ယူႇတၢင်ႉယၢၼ်းၶႃႈဢေႃႈ။ ၶႂ်ႈယွၼ်းထၢမ်သၢႆမေႃႁွမ် ဢေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ ဢမ်ႇထၢမ်ယဝ်ႉၶႃႈ ႁႂ်ႈၵတ်းယဵၼ်သိူဝ်းသႃႇသေၵမ်းၼႆၶႃႈဝႃႈ။ ၶႂ်ႈထၢမ်ဢီႈသင်ၶႃႈ ပေႃးၶႂ်ႈထၢမ်ႁၢင်ႈထၢမ်မႃးလႆႈယူႇၶႃႈၼႃႇ။ ၶႃႈသၢႆမေႃႁွမ် ယိၼ်းလီတီႈတေတွပ်ႇပၼ်ၼႆၶႃႈဢေႃႈ တွင်ႈထၢမ်မႃးလႆႈၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးလၢၼ်ႁဝ်းၶႃႈ တႅမ်ႈမႃး လွင်ႈယုမ်ႇယမ်ၼၼ်ႉ မၼ်းမီးယူႇသွင်လွင်ႈၼႆယဝ်ႉဝႃႈ။ လွင်ႈၼိုင်ႈပဵၼ်ယုမ်ႇယမ်ၽိတ်း လွင်ႈၼိုင်ႈသမ်ႉယုမ်ႇယမ်ထုၵ်ႇ။ ၽြႃးပဵၼ်ၸဝ်ႈၵေႃႈဝႃႈ သတ်ႉထႃႇၼႆ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မၢင်ၵေႃႉၼႆႉ ပေႃးဝႃႈယုမ်ႇႁၢင်ႈၼႆၵေႃႈ ဢလူဝ်း ယုမ်ႇတႄႉယုမ်ႇဝႃႈၶႃႈၼေႃႈ။ မိူၼ်မႄႈပႃႈမိူဝ်ႈဝႃးၼႆႉ ဢမ်ႇၶၢမ်ႇၵိၼ် ဢမ်ႇၶၢမ်ႇၸႂ်ႉ ဢဝ်ငိုၼ်းၼႆႉၵေႃႈ လူႇမူတ်းမူတ်းၼႆၶႃႈဝႃႈၼႆ။ ဢေႃႈ မႂ်ႇသုင်ၼၢင်းဢေးၶႃႈ ယိၼ်းလီႁပ်ႉတွၼ်ႈမႃးတီႈၶျွင်ႈယူႇထုပ်ႉၶႃႈၼေႃႈ။ ၶႃႈ ၼႆႉၵေႃႈ ႁွတ်ႈထိုင်မႃးတီႈယူႇထုပ်ႉယဝ်ႉၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ ၵေႃႈၼၼ်ႉယဝ်ႉၶႃႈ တီႈၼႂ်းယူႇထုပ်ႉၼႆႉၼႆ မိူၼ်ၼင်ႇၶၢဝ်ႇတွၼ်ႈၼႆႉၼႆႉၶႃႈ တၢင်ႇတီႈယူႇထုပ်ႉၵူၺ်းၼႆၶႃႈၼေႃႈ။ မၢင်ဢၼ်ၵေႃႈ တဵမ်တၢင်ႇၵူႈတီႈၼႆၶႃႈ။ ၵွပ်ႈၼၼ်လႄႈ ယိၼ်းၸူမ်းၵူႈၵေႃႉ တီႈမႃးတိတ်းတၢမ်းတီႈၼႆႈၼႆၶႃႈၼႃႇ။ မႂ်ႇသုင်ၶႃႈ ထွမ်ႇ မိူဝ်ႈၽွင်းပီ 2016 2017 ၼၼ်ႉၼႆၶႃႈ ယူႇပၼ်းၼႃး လႆႈတူၺ်းသၢႆမွၵ်ႇႁွမ် တွင်ႈထၢမ်ၸၢႆးသၢႆမၢဝ်းယူႇဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ဢူဝ်းႁူဝ်း ပွင်ႇဝႃႈပဵၼ်ၽူႈပၼ်ႁႅင်းမႃး ပီယၢဝ်းၶၢဝ်းႁိုင်ဢေႃႈၼႆၼေႃႈ ယိၼ်းၸူမ်းတႄႉၶႃႈ။ ဝဵင်းႁူဝ်ပၢင် ထွမ်ႇယူႇဢေႃႈၶႃႈ။ မႂ်ႇသုင်ပီႈၸၢႆးယီႈၶႃႈ မႂ်ႇသုင်ပီႈသၢဝ်ၶႃႈ တင်းမူႇၸေႊၶႃႈၼေႃႈ။ လီၵူဝ်ၼႃႇတႄႉၼေႃႈ လွင်ႈမဵဝ်းၼႆႉၼႆဝႃႈ။ ၼၼ်ႉယဝ်ႉၶႃႈ မၼ်းပဵၼ်လွင်ႈဢဝ်တႃတူၺ်းဢမ်ႇႁၼ်ၶႃႈၼေႃႈ။ မၢင်ၵေႃႉၵေႃႈယုမ်ႇ မၢင်ၵေႃႉၵေႃႈဢမ်ႇယုမ်ႇၼႆၶႃႈၼေႃႈ။ ပေႃးထၢမ်ဝႃႈ သၢႆမွၵ်ႇႁွမ် လူတ်းၸွင်ႇယုမ်ႇႁႃႉၼႆၼေႃႈ ၶႃႈတႄႉ ၶႃႈဢဝ်ၶေႃႈၵႂၢမ်းတီႈဢၼ်ဝႃႈ ไม่เชื่อก็อย่าลบหลู่ ၼႆၶႃႈၼေႃႈ။ ၵႂၢမ်းထႆးဝႃႈၸိူင်ႉၼၼ်ၼႃႇ ၵႂၢမ်းတႆးႁဝ်းဝႃႈတႄႉၵေႃႈ ဢမ်ႇယုမ်ႇၵေႃႈယႃႇလူမဝ် တေလႆႈဝႃႈႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။